ၽူႈၸၢႆးၸႃႉ ဢၼ်မီးမေးၼၼ်ႉၼေႃႈ ၽၢၵ်ႇၼွႆႇ ၽၢၵ်ႇၼွႆႇ။ တေဝႃႈပိူၼ်ႈႁူႉၼႆယဝ်ႉၼႆ ႁူႉၼႃႇ။ တၵ်ႉႁႃဢိတ်းၼိုင်ႈၵူၺ်းၵေႃႈဢမ်ႇလႆႈ။ ပေႃးဢမ်ႇတၵ်ႉသဵင် သမ်ႉဝႃႈၸူင်မီးမေးၼႆႉ ယဵၼ်သႅပ်းယဵၼ်သွႆႁိုဝ်လႃႇ ၵမ်းၼႆႉ မေးယိပ်းၸိၵ်းလႆႈလီၼႃႇယဝ်ႉ သမ်ႉမၼ်းၼႆ။ ၵူႈၵၢင်ၶမ်ႈၼႆႉ 9 မူင်း 10 မူင်း မႂ်ႇသုင်ၶႃႈ ၵူၼ်းႁၢင်ႈလီ၊ ၵိၼ်ယဝ်ႉၶႃႈ ၵူၼ်းႁၢင်ႈလီ။ ပေႃးမိူၼ်ၸိူင်ႉသူဝႃႈၼႆႉ ပေႃးပဵၼ်ပေႃႈႁိူၼ်းၼႆႉ ပေႃးတၼ်းဝႃႈ မၼ်းၸိုဝ်ႈၸႂ်ၵူၼ်းဝႃႈ သူဝႃႈၼႆႉ ပေႃးဢမ်ႇၶႂ်ႈယိူၼ်ႉၸႂ်လၢတ်ႈတေႃႇဢိတ်းဢႃႈတေႃႈ။ ၵဝ်ၶႂ်ႈၸၵ်း ၶႃႈလၢတ်ႈတေႃႇ ၽႂ်ၵေႃႈၶဵဝ်ၵေႃႈ ၵဝ်ဝႆႉလၢတ်ႈတေႃႇမၢဝ်ႇဢိူဝ်ႈ။ ၽႂ်တႃႉလၢတ်ႈတေႃႇပေႃႈႁိူၼ်း တႃႉလၢတ်ႈတေႃႇမၢဝ်ႇ ပေႃးႁၢင်ႈမီးလုၵ်ႈၸိူင်ႉၼႆ တၢင်းတေၶႅၼ်း။ တေတၢင်ႇၵႃႇလႃႉ တၵ်ႉမႃးဝႃႈ ပီၼႆႉ လိူၼ်ၼႆႉ ဝၼ်းၼႆႉ ၵၢမ်ႇၸႃႇတႃႇမႂ်း တေမႃး တေထွၵ်ႈ တေပွၵ်ႈ ထီႇႁူၺ် 6 လၢၼ်ႉၼႆလႄႈ ၵဝ်ၵၢၼ်ႉမၢင်ပၼ်မၼ်း ၵႃႈလၢႆဝၼ်း ပေႃးဢမ်ႇၶိုၼ်းလိူဝ်သင်ၼႆ ထိုင်တီႈမၼ်းမႃးဢွၵ်ႇလႄႈ ၸွင်ႇမၼ်းပႃးႁူၵ်းတူဝ်ၼႃႇ။ ၵေႃႈဢမ်ႇယုမ်ႇၵိၼ်ထႅင်ႈ တေတၢင်ႇလႆႈ ပႂ်ႉၵိၼ်ၵႃႈယၢမ်းမၼ်းၵွၼ်ႇၼႆၵေႃႈဝႃႈ။ မႃးမိူင်းထႆး ဢမ်ႇၸႂ်ႈလႄႈဝႃႈ မႃးႁႃငိုၼ်းလွင်ႈလဵဝ်ၼႃႇ။ ယွၼ်ႉပိူဝ်ႈဝႃႈ မၼ်းလီပျေႃႇ လီၵျေႃႇ လီမူၼ်ႈ လီသိူဝ်း တၢင်းမိူဝ်းႁိူၼ်း သမ်ႉပေႃးဢမ်ႇထၢမ်ႁႃၼႆၵေႃႈ ပဵၼ်ယွၼ်ႉပိူဝ်ႈဝႃႈ ႁဝ်းလႆႈၵိၼ်လီၼုင်ႈလိူင်ႇ လႆႈၸၢႆႇလိူင်ႇ ၶႂ်ႈယူႇၶႂ်ႈၵိၼ်ၶႂ်ႈၵႂႃႇ ဢမ်ႇမီးၽႂ်မႃးလၢတ်ႈမႃးဝႃႈမၼ်းၼႆႉ ၶႂ်ႈဢဝ်မေးပႅတ်ႈမေး ၶႂ်ႈဢဝ်ၽူဝ်ပႅတ်ႈၽူဝ် ဢမ်ႇလႆႈၵူဝ်ၽႂ် ဢဝ်ၸႂ်ႁဝ်းတႄႇ ၶႂ်ႈလႄႇၶႂ်ႈလၢဝ်း ဢမ်ႇလိူၵ်ႈၶၢဝ်းလိူၵ်ႈၶိင်ႇ ၵႂႃႇၸဝ်ႉမႃးလပ်းသိင်ႇၼႆၵေႃႈ ပဵၼ်သင်ၼၼ်ႉလႄႈ ၸႂ်ၼႆႉဢဝ်ၵေႃႈၶဝ်။ You look like you are a couple. You are joking. Yes, couple of brain.